မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်ၶႃႈ။ ၼႂ်းပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ တီႈယူႇၸမ်ယူႇၵႆ ၵူႈဢွင်ႈတီႈၼၼ်ႉၼႃႇၶႃႈၼေႃႈ၊ ၽူႈတီႈသူၼ်ၸႂ် ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ် ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈ တေလႆႈဢဝ်ႁူဝ်ၶေႃႈၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်း ၶၢဝ်ႇသၢၼ်ဝၢၼ်ႈမိူင်း မႃးၽၢၵ်ႇတွၼ်ႈ ထိုင်ပေႃႈမႄႈပီႈၼွင်ႉႁဝ်းၶဝ်ၼႃႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈႁဝ်းၼၼ်ႉ ထႅင်ႈၵမ်းၼိုင်ႈၼႃႇၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းထီႉ 16 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းဢႃးတိတ်ႉၼႃႇၶႃႈၼေႃႈ၊ ပီတႆးႁဝ်း 2122 ၼႃႇၶႃႈၼေႃႈ။ ၵမ်းၼႆႉ မႅၼ်ႈယူႇၼႂ်း ၶၢဝ်းယၢမ်းၼႆႉ ၵၢင်ဝၼ်းမိူဝ်ႈၼႆႉၶႃႈၼေႃႈ၊ ၶႃႈႁဝ်းတေဢဝ်မႃး တေႃႇတႆႇပိုၼ်ၽၢဝ်ႇပၼ် ၵဵဝ်ႇၵပ်းလူၺ်ႈလွင်ႈ ၵွင်တပ်ႉဢဵၼ်ႁႅင်းၶႄႇၼႃႇၶႃႈၼေႃႈ၊ ၵွင်တပ်ႉဢဵၼ်ႁႅင်းၶႄႇၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵွင်တပ်ႉဢဵၼ်ႁႅင်းၶႄႇၼႆႉ လႆႈမီးၵၢၼ်မႃး ပိုၼ်ၽၢဝ်ႇလၢတ်ႈထိုင် ဢမ်ႇၼၼ်ၵေႃႈ လႆႈမီးၵၢၼ်ၵႂႃႇၽိုၵ်းၽွၼ်ႉ တင်းၵွင်တပ်ႉဢဵၼ်ႁႅင်းၽၢႆႇတၢင်းတႃႈႁိူဝ်းလႄႈ တင်းၵွင်တပ်ႉဢဵၼ်ႁႅင်းၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ လႆႈဢွၼ်ၵၼ်ၵႂႃႇၽိုၵ်းၽွၼ်ႉ တီႈၼႂ်းၼမ်ႉပၢင်ႇလၢႆႇၼေႃႈ၊ ၼမ်ႉပၢင်ႇလၢႆႇ တီႈဢၼ်ယူႇၼႂ်းၶဵတ်ႇၵုမ်းၵမ်ၶွင်မိူင်းၶႄႇ ၸၢဝ်းၶိူဝ်းၶႄႇၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ မီးႁိူဝ်းဝိၼ်ၼႆႉ ၼိုင်ႈလမ်းၼႃႇၶႃႈၼေႃႈ တီႈဢၼ်ဢဝ်ၶိုၼ်ႈမႃး ပျႃးၼႄၼၼ်ႉ လႆႈၵႂႃႇဝိၼ်ၽိုၵ်းၽွၼ်ႉ ၼႂ်းပိုၼ်ႉတီႈၼမ်ႉပၢင်ႇလၢႆႇတၢင်းတႂ်ႈၼႃႇၶႃႈၼေႃႈ၊ ၼမ်ႉပၢင်ႇလၢႆႇတၢင်းတႂ်ႈၶွင်မိူင်းၶႄႇ တီႈယူႇၼႂ်းၶဵတ်ႇၵုမ်းၵမ်ၶွင်မိူင်းၶႄႇၼၼ်ႉၶႃႈလႄႈၼေႃႈ။ လူၺ်ႈလွင်ႈႁိူဝ်းဝိၼ်တူဝ်ၼႆႉ တီႈဢၼ်ႁဵတ်းၶိုၼ်ႈမႃးဢၼ်မႂ်ႇၼႃႇၶႃႈ ဢၼ်မႃးၼႄၶႃႈၼႃႇ ပဵၼ်ႁိူဝ်းဝိၼ်တီႈဢၼ်လူင်ႉလႅၼ်ႇဝႆး ဢၼ်ၵျႃႉတီႈသုတ်း ပဵၼ်ႁိူဝ်းဝိၼ်တီႈဢၼ် ၵွင်တပ်ႉဢဵၼ်ႁႅင်းၶႄႇ လႆႈဢဝ်မႃးၼႄ တွၼ်ႈတႃႇၵႂၢမ်းဢွၼ်တၢင်းသုတ်းၵေႃႈ လႆႈဝႃႈပဵၼ်ၵႂႃႇလႆႈၼႃႇၶႃႈၼေႃႈ။ လူၺ်ႈလွင်ႈႁိူဝ်းဝိၼ်ၼႆႉၵေႃႈ ႁွင်ႉဝႃႈ S6J ၼႃႇၶႃႈၼေႃႈ။ S6J ၼႆႉ ပဵၼ်ႁိူဝ်းဝိၼ်တီႈဢၼ် ပႂ်ႉၵႂႃႇသိုပ်ႇႁႃ ၽူႈၶဵၼ်ဢၼ်တိုၵ်ႉၶဝ်ႈမႃး ဢၼ်တိုၵ်ႉတေမႃးလေႃႇတိုၵ်းၼၼ်ႉ ဢမ်ႇဝႃႈပဵၼ်ဢီႈသင်ၵေႃႈယဝ်ႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇတၢင်းၼိူဝ်ၵၢင်ႁၢဝ် တီႈဢၼ်တေမီးၽေးၽူႈၶဵၼ် ဢၼ်တေၶဝ်ႈမႃးလေႃႇတိုၵ်းၼၼ်ႉ ႁိူဝ်းဝိၼ်လမ်းၼႆႉ တေပဵၼ်ႁဵတ်းၼႃႈတီႈ ပိူဝ်ႈတႃႇတေၵႂႃႇ သွင်ႇၵႂႃႇတူၺ်း ၵႂႃႇႁႄႉ ၵႂႃႇႁႃတူၺ်းဝႃႈ မီးၽၢႆႇတၢင်းလႂ် မိူင်းလႂ် ၽၢႆႇတၢင်းၸၢၼ်း တၢင်းတူၵ်း တၢင်းဢွၵ်ႇ တၢင်းႁွင်ႇၼေႃႈ တၢင်းၵႃႈလႂ်ၵေႃႈယဝ်ႉ တီႈဢၼ်မူႇၽူႈၶဵၼ် ပိူဝ်ႈတႃႇတေၶဝ်ႈမႃးလေႃႇတိုၵ်းၶဝ်ၼၼ်ႉ ႁိူဝ်းဝိၼ်တူဝ်ၼႆႉ တေႁဵတ်းၼႃႈတီႈ ပိူဝ်ႈတႃႇတေသူင်ႇသၼ်ယႃးၼႃႇၶႃႈၼေႃႈ၊ သူင်ႇသၼ်ယႃး သူင်ႇၶၢဝ်ႇထိုင်ၵွင်တပ်ႉၼႃႇၶႃႈၼေႃႈ။ ႁိူဝ်းဝိၼ်တူဝ်ၼၼ်ႉ လႆႈဝႃႈပဵၼ်ႁိူဝ်းဝိၼ်တီႈႁွင်ႉဝႃႈ S6J ၼၼ်ႉ ပဵၼ်ႁိူဝ်းဝိၼ်ၶွင်ၵွင်တပ်ႉဢဵၼ်ႁႅင်းၶႄႇၼႃႇၶႃႈၼေႃႈ၊ ပိူဝ်ႈတႃႇတေဢဝ်မႃးၸႂ်ႉၼႂ်းၼႃႈသိုၵ်းၼႃႇၶႃႈၼေႃႈ။ ႁိူဝ်းဝိၼ်ၼႆႉ လိူဝ်သေၼၼ်ႉဢမ်ႇၵႃး လႆႈတိတ်းတင်ႈဝႆႉၵႃႈတီႈ ၶီႇပၼႃးဝုတ်ႉ တီႈႁိူဝ်းဝိၼ်လမ်းၼႆႉၶႃႈၼႃႇ။ ႁိူဝ်းဝိၼ်ၼႆႉ တိတ်းတင်ႈတီႈၶီႇပၼႃးဝုတ်ႉၼႆႉဢမ်ႇၵႃး ပေႃးဝႃႈမီးလူၺ်ႈလွင်ႈပၢင်တိုၵ်းၵၼ်မႃးၵေႃႈ ႁိူဝ်းဝိၼ်ၼႆႉ တေတိုၵ်းလႆႈၼႃႇၶႃႈၼေႃႈ၊ တေတိုၵ်းလႆႈပႃး။ ႁိူဝ်းဝိၼ်ၼႆႉ ႁဵတ်းမႃးပိူဝ်ႈတႃႇတေတိုၵ်းသႂ်ႇၼႂ်းႁိူဝ်းၽၢႆႇတိုၵ်းတၢင်းၼမ်ႉ ၵေႃႈယိုဝ်းမၢၵ်ႇလူင်ၶီႇပၼႃးဝုတ်ႉ ၶဝ်ႈၵႂႃႇသႂ်ႇလႆႈၼႃႇၶႃႈၼေႃႈ။ ႁိူဝ်းဝိၼ်ၼႆႉၵေႃႈ လႆႈႁဵတ်းၼႃႈတီႈ တႃႇတေႁႃၽူႈၶဵၼ်ဢမ်ႇၵႃး တႃႇတေၵႂႃႇပႂ်ႉၵႅတ်ႇၶႄ ၼႂ်းၼိူဝ်ၵၢင်ႁၢဝ် မီးၽူႈၶဵၼ်တီႈတၢင်းလႂ်ၶဝ်ႈမႃး သၼ်ယႃးဢၼ်ပေႃးလီ ဢၼ်ပေႃးၶႅမ်ႉၼၼ်ႉၼႃႇ မီးၽူႈၶဵၼ်တီႈၶဝ်ႈမႃးလေႃႇတိုၵ်း မၢၵ်ႇလၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်း ဢၼ်တိုၵ်ႉတေၶဝ်ႈမႃးၼၼ်ႉ တူဝ်ၼႆႉ ႁိူဝ်းဝိၼ်လမ်းၼႆႉ S6J ၼႆႉ ႁိူဝ်းဝိၼ်လမ်းၼႆႉ တေႁဵတ်းၼႃႈတီႈ ပိူဝ်ႈတႃႇတေၵႂႃႇတူၺ်းထိုင်ၼႃႈၵႆၶႄၼႂ်းဝၢၼ်ႈမိူင်းၼႆႉၶႃႈၼေႃႈ ပၢႆတၢင်းၼိူဝ်ၵၢင်ႁၢဝ်။ ၵွပ်ႈၼႆသေလႄႈ တီႈဢၼ်ၵႂႃႇႁဵတ်းယူႇၼၼ်ႉၼႆၵေႃႈ ၽိုၵ်းၽွၼ်ႉယူႇၼၼ်ႉၵေႃႈ ပဵၼ်တီႈႁွင်ႉဝႃႈၵေႃႇၼႆၶႃႈၼေႃႈ။ ပဵၼ်ၵေႃႇၼႆႉ မၼ်းႁွင်ႉဝႃႈပဵၼ်ၵုၼ်ၼမ်ႉၼႆၶႃႈ ၵုၼ်ၼမ်ႉ သၼ်တွၼ်း သၼ်တွၼ်းၼႆၶႃႈဝႃႈ တီႈဢၼ်ၵူႈမိူင်းမိူင်းလႄႈ ႁူႉၸၵ်းၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ပဵၼ်သၵႃးၼႆၶႃႈၼေႃႈ ပဵၼ်ၵုၼ်သၼ်တွၼ်း သၵႃးပူဝ်းဝၢႆးၼူဝ်း ၼၼ်ႉ ၼႆၶႃႈ ၼူဝ်း ၼႆၶႃႈ ၼႂ်းၼမ်ႉပၢင်ႇလၢႆႇ ၼႆၶႃႈၼေႃႈ ပၢင်ႇလၢႆႇၶႄႇတၢင်းတႂ်ႈ ၼႆၶႃႈ တီႈဢၼ်ၶဵတ်ႇၵုမ်းၵမ်ၶွင်မိူင်းၶႄႇ ၼႆၶႃႈၼေႃႈ။ ႁိူဝ်းဝိၼ်လမ်းၼႆႉ တိတ်းတင်ႈ ရေႇတႃႇထႅင်ႈၼႃႇ ရေႇတႃႇဢၼ်တေၺွပ်းသၼ်ယႃး ဢၼ်တေၵူႈၸိူဝ်ႉၵူႈမဵဝ်းၶႃႈၼႃႇၼေႃႈ။ ပေႃးဝႃႈတေမီးၽၢႆႇၽူႈၶဵၼ်ၶဝ်ႈမႃးလေႃႇတိုၵ်းၼၼ်ႉ တေယိုဝ်းပႅတ်ႈ ယိုဝ်းၵမ်းလဵဝ်ၵေႃႈလႆႈ တေသူင်ႇသၼ်ယႃးၼႆႉ ၶဝ်ႈၵႂႃႇၼႂ်းဢဵၼ်ႁႅင်းၼႃႈသိုၵ်း တၢင်းတႂ်ႈလိၼ်ၼႃႈ တၢင်းၽၢႆႇတၢင်းၼမ်ႉ မႃးၽၢႆႇတၢင်းၵၢင်ႁၢဝ်ဝႃႈၼႆၼႆႉ တေႁဵတ်းႁႂ်ႈႁူႉၵမ်းလဵဝ်ၼႆၶႃႈၼႃႇၼေႃႈ။ မိူၼ်ထိုင်ၽူင်းၼိုင်ႈလုၵ်ႈၼၼ်ႉၼႃႇ ပဵၼ်သၼ်ယႃးၼိုင်ႈ ၽႂ်ထူဝ်းမႃး ၶဝ်တင်း ၽႂ်ထူဝ်းၶဝ်ႈမႃး ၽႂ်သႅတ်ႉၾူင်းၶဝ်ႈမႃး ၽႂ်သိုပ်ႇယၢင်ႈသူင်ႇၶေႃႈၵႂၢမ်းယၢင်ႈၶဝ်ႈမႃးၼႆႉ တေႁူႉမူတ်းၶႃႈၼႃႇ။ ႁိူဝ်းဝိၼ်ၼႆႉ မၼ်းၸင်ႇပဵၼ်ၸိူင်ႉၼၼ်။ ႁိူဝ်းဝိၼ်လမ်းၼႆႉ ႁွင်ႉဝႃႈ S6J ၼႆၶႃႈ။ ဢၼ်ပဵၼ်ပီႈၼွင်ႉၵွင်တပ်ႉဢဵၼ်ႁႅင်းၶႄႇၶဝ် တိုၵ်ႉၶဝ်ႈမႃးပိုတ်ႇတူဝ် ၶဝ်ႈမႃးပိုတ်ႇၼႄမႂ်ႇမႂ်ႇ လူၺ်ႈလွင်ႈ ၶႂ်ႈႁႂ်ႈၵူႈ ဝၢၼ်ႈၵူႈမိူင်း ဢၼ်ပဵၼ်ၽူႈၶဵမ်ၶဝ်ၼၼ်ႉၶႃႈၼေႃႈ။ ၶႃႈႁႂ်ႈမႃးပျႃးၼႆၼႃႇၶႃႈၼႃႇ ဝႃႈမၼ်းလူၺ်ႈလွင်ႈ ႁဝ်းၵေႃႈ ၵွင်တပ်ႉဢဵၼ်ႁႅင်းယႂ်ႇ ႁဝ်းၵေႃႈ ႁဵတ်းႁိူဝ်းမိၼ်တူဝ်ၼႆႉ ၶိုၼ်ႈမႃးလႆႈ ပိူဝ်ႈတႃႇတေလေႃႇတိုၵ်း ထူဝ်းၼႃႈသိုၵ်း ၽၢႆႇတၢင်းဢၼ်ပဵၼ်ၽူႈၶဵမ်ၶဝ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈလႆႈႁူႉလႆႈႁၼ်ၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ ၵွင်တပ်ႉဢဵၼ်ႁႅင်းၶႄႇ လႆႈၵႂႃႇၽိုၵ်းၽွၼ်ႉ လႄႈတင်းၵွင်တပ်ႉဢဵၼ်ႁႅင်း ၼႂ်းမိူင်းၶႄႇၼႃႇၶႃႈၼေႃႈ။ ၵွင်တပ်ႉဢဵၼ်ႁႅင်း ၽၢႆႇတၢင်းၼမ်ႉ တိုၵ်းတၢင်းၼမ်ႉ လႄႈ ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆႉ လႆႈႁူမ်ႈမိုဝ်းၵၼ်ၼႆၵေႃႈ ၽိုၵ်းၽွၼ်ႉ ၸႂ်ႉႁိူဝ်းမိၼ်လမ်းၼႆႉ S-6J ၼႆႉ ပိူဝ်ႈတႃႇတေပဵၼ်တူဝ်ဢၼ်ၸွႆႈသူင်ႇသၼ်ယၢၼ်း ၵူႈတီႈၵူႈတၢင်း ပေႃးဝႃႈမီးၽူႈၶဵမ်လေႃႇတိုၵ်းၶဝ်ႈမႃးၼၼ်ႉၼႃႇၶႃႈၼေႃႈ။ လူၺ်ႈလွင်ႈႁိူဝ်းမိၼ်လမ်းၼႆႉၵေႃႈ ၽၢႆႇပီႈၼွင်ႉၵွင်တပ်ႉဢဵၼ်ႁႅင်း ၸၢဝ်းၶိူဝ်းၶႄႇၵေႃႈ တိုၵ်ႉလႆႈဢဝ်မႃးၼႄ ၵမ်းဢွၼ်တၢင်းသုတ်းၼႃႇၶႃႈၼေႃႈ။ ၶၢဝ်ႇငၢဝ်း ၶၢဝ်ႇသၢၼ် ႁူဝ်ၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ဢၼ်ၶိုၵ်ႉတွၼ်းၶႃႈၼေႃႈ ပေႃႈပီႈၼွင်ႉႁဝ်းၶဝ်ၼေႃႈ။ မၢင်ပွၵ်ႈမၢင်လႂ် ၶႃႈၵေႃႈ လႆႈဢဝ်ၶၢဝ်ႇတၢင်းၽၢၵ်ႇပွတ်းတႃဝၼ်းဢွၵ်ႇၵၢင် ၵမ်ႈၼမ်ၼႆၶႃႈၼေႃႈ ၼႃႇ ၵဵဝ်ႇၵပ်းလွင်ႈၵွင်တပ်ႉဢဵၼ်ႁႅင်း ၽၢႆႇတၢင်းပီႈၼွင်ႉၸၢဝ်းၶိူဝ်းၶႄႇၼႆႉၵေႃႈ ပေႃးလႆႈၵႆႉမႃးလၢတ်ႈလူၺ်ႈလွင်ႈၶၢဝ်ႇငၢဝ်းပၼ်ၵႃႈႁိုဝ်ၼႆၶႃႈ။ မိူဝ်ႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈ ၵွင်တပ်ႉဢဵၼ်ႁႅင်းၶႄႇ ၸႂ်ႉႁိူဝ်းမိၼ်ဢၼ်မႂ်ႇ ဢၼ်မႃးပျႃးၼႄ S-6J ၼႆၶႃႈၼႃႇ ပိူဝ်ႈတႃႇတေမႃးပျႃးၼႄ လၢတ်ႈလူၺ်ႈလွင်ႈ ၵွင်တပ်ႉဢဵၼ်ႁႅင်းၶႄႇႁဝ်း မီးၽွမ်ႉပဵင်းမိူၼ်ၵၼ် ဢမ်ႇၵူဝ်ၽႂ်ၼႆၶႃႈၼေႃႈ။ ၽႂ်ၽွမ်ႉ ပိူဝ်ႈတႃႇတေႁဵတ်းၼႃႈသိုၵ်း ၽွမ်ႉပိူဝ်ႈတႃႇတေလူတ်းထူဝ်းၼႃႈသိုၵ်း လေႃႇတိုၵ်းႁဝ်းၼႆ ႁဝ်းၵေႃႈတေၽွမ်ႉတွပ်ႇတူဝ်ႈဢဝ်ၶိုၼ်းၵမ်းလဵဝ်ၼႆၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်ၵူႈမိူင်းမိူင်း ပၵ်းတႃပႂ်ႉတူၺ်းၶႃႈၼႃႇ။ ႁူဝ်ၶေႃႈၶၢဝ်ႇၼႆႉၵေႃႈ မီးၼင်ႇၼႆၼႆၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶႃႈၼေႃႈ။ ဢိတ်းဢွၼ်ႇပွတ်းတွၼ်ႈၼိုင်ႈတႄႉ ဢမ်ႇယၢဝ်းၶႃႈၼႃႇ ႁူဝ်ၶေႃႈၶၢဝ်ႇၶေႃႈၼႆႉၶႃႈၼႃႇ။ မႃးတေႃႇတႆႇပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ပဵၼ်ၽႃႇသႃႇၵႂၢမ်းတႆးၵႂၢမ်းလၢဝ်းႁဝ်းၼၼ်ႉၼႃႇ ပေႃးတေလႆႈၶဝ်ႈၸႂ် ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႆၶႃႈ။ ၸႂ်ဝၼ်းၸွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၸွင်ႈၼႆႉၼႆၵေႃႈ မီးၶၢဝ်ႇငၢဝ်းၸိူင်ႉႁိုဝ် ၶႃႈတေမႃးဢပ်ႉတဵတ်ႉလႄႈ လူင်းပၼ်မႂ်ႇမႂ်ႇ တၢင်ႇလူင်းပၼ်တီႈ ယူႇထုပ်ႉ ၶွင်ၶႃႈႁဝ်းၼမ်ၼမ် ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ၵူႈတီႈၵူႈဢွင်ႈတီႈၼၼ်ႉ ပေႃးတေလႆႈမႃးတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ႁူႉၸၵ်းၵၼ် ၵဵဝ်ႇၵပ်းလွင်ႈငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်း လႄႈ သူဝ်ႇသျႄႇမီႇတီႇယႃႇ လႄႈ ဢိၼ်ႇထႃႇၼႅတ်ႉ ၵူႈတီႈၵူႈတၢင်းၼႆၶႃႈၼေႃႈ။ တီႈၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶမ်းသႃႇၼႆၶႃႈၼေႃႈ။ မီးငိုၼ်းမီးၶမ်းၼမ်ၼမ်ၼႆၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၶႃႈၼႃႈ။ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ဢမ်ႇဝႃႈယူႇတီႈၸမ်တီႈၵႆ တၢင်းလႂ်ၵေႃႈယဝ်ႉၼႆၵေႃႈ ယိၼ်းၸူမ်းႁပ်ႉတွၼ်ႈယႂ်ႇၼမ်လႄႈ ယိၼ်းၸူမ်းၵူႈၵေႃႉၶႃႈၼႃႈ တီႈၶဝ်ႈမႃးပၼ်ႁႅင်းၶႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်။